မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈတေမႃးပိုၼ်ၽႄႈပၼ် လၢႆးပူၵ်းပွင်လုၵ်ႈဢွၼ်ႇၼႆၶႃႈၼေႃႈ။ ဢေႃႈၶႃႈ လၢႆးပူၵ်းပွင်လုၵ်ႈဢွၼ်ႇ မီးၸိူင်ႉၼင်ႇႁိုဝ်ဢၼ်ဝႃႈၼၼ်ႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ လၢႆးပူၵ်းပွင်လုၵ်ႈဢွၼ်ႇၼႆႉ မီးယူႇသွင်လၢႆး ပၢႆးတူဝ်လႄႈပၢႆးၸႂ်။ တႃႇတေပူၵ်းပွင်ပၢႆးတူဝ်ၶဝ် ႁႂ်ႈပေႃးၶိုၼ်ႈယႂ်ႇမုၼ်းလႅင်းမႃးၼၼ်ႉ ၸွမ်းလူၺ်ႈၸူဝ်ႈၶူပ်ႇဢႃႇယုၶဝ်လႄႈသင် ၸွမ်းလူၺ်ႈၸိူဝ်ႉၶိူဝ်းပေႃႈမႄႈၶဝ်သေယဝ်ႉ တေယႂ်ႇသုင်မုၼ်းလႅင်းမႃး ၵမ်းလွႆးလွႆးယူႇယဝ်ႉ။ ပၢႆးတူဝ်ၶဝ်လႄႈတင်းပၢႆးၸႂ်ၶဝ် လမ်ႇလွင်ႈတင်းသွင်လွင်ႈ။ ဢၼ်လွင်ႈယႂ်ႇသုတ်းတႄႉ ပဵၼ်ပၢႆးၸႂ်ၶဝ်ယဝ်ႉ။ လုၵ်ႈဢွၼ်ႇၵမ်ႈၼမ်ၼႆႉ ႁဝ်းတေဝႃႈၶဝ်ႁၢႆႉ တီႈတႄႉမၼ်း ၶဝ်ဢမ်ႇလႆႈႁၢႆႉ ၶဝ်လူၼ်ႉၸွမ်းလူၺ်ႈပဵၼ်ၾိင်ႈလုၵ်ႈဢွၼ်ႇယူႇယဝ်ႉ။ တီႈၼႆႈၼႆႉ လၢႆးသင်ႇသွၼ်လုၵ်ႈဢွၼ်ႇ လမ်ႇလွင်ႈတီႈသုတ်း။ ၶူးသွၼ်မၢႆၼိုင်ႈ ၼၼ်ႉၵေႃႈပဵၼ်ပေႃႈမႄႈၶဝ်၊ မၢႆသွင် သမ်ႉပဵၼ်မေႃသွၼ်ၶဝ်ယဝ်ႉ။ လုၵ်ႈဢွၼ်ႇယၢမ်းလဵဝ် ၶဝ်တေလႆႈယူႇၸွမ်းပေႃႈမႄႈၶဝ် လႆႈလီလီ မွၵ်ႈ 4 ပီ။ လိူဝ်သေၼၼ်ႉ ၶဝ်တေလႆႈယူႇၸွမ်းမေႃသွၼ်ၶဝ်ၵမ်ႈၼမ်ယဝ်ႉ။ ယွၼ်ႉၼၼ် ဢၼ်ပဵၼ်မေႃသွၼ်ၶဝ် လမ်ႇလွင်ႈတွၼ်ႈတႃႇလုၵ်ႈဢွၼ်ႇတႄႉတႄႉ။ လၢႆးမၼ်းၼႆၵေႃႈ ငၢႆႈငၢႆႈၵူၺ်း။ ပေႃးႁဝ်းဢမ်ႇၶႂ်ႈႁႂ်ႈလုၵ်ႈႁဵၼ်းႁဝ်းမေႃလႃႇ ႁဝ်းၵေႃႈယႃႇပေလႃႇၼႄၽၢႆႇၼႃႈၶဝ်။ ပေႃးႁဝ်းဢမ်ႇၶႂ်ႈႁႂ်ႈၶဝ်လိူင်း ႁဝ်းၵေႃႈယႃႇပေလိူင်းၼႄၶဝ်။ လုၵ်ႈဢွၼ်ႇဢၼ်ဝႃႈၼၼ်ႉ ၶဝ်မေႃယိူင်ႈၼႃႇ။ ဢၼ်မေႃသွၼ်ၶဝ်သွၼ်တႄႉ ၶဝ်ဢမ်ႇတွင်းလႆႈၵမ်းသိုဝ်ႈ။ ဢၼ်ၶဝ်တေတွင်းလႆႈၵမ်းသိုဝ်ႈၼၼ်ႉ ပဵၼ်လွင်ႈႁဵတ်းသၢင်ႈမေႃသွၼ်ၶဝ်ယဝ်ႉ။ မေႃသွၼ်ၼုင်ႈၸိူင်ႉႁိုဝ် မေႃသွၼ်ယူႇၸိူင်ႉႁိုဝ် ဢမ်ႇႁိုင်ၶဝ်ၼႆၵေႃႈ တေမေႃယိူင်ႈၸွမ်း။ သင်လုၵ်ႈဢွၼ်ႇႁဝ်းလၢတ်ႈၵႂၢမ်းလိူင်းၼႆ ႁဝ်းတေလႆႈဢဝ်ၶေႃႈၵႂၢမ်းလီလီသေ လၢတ်ႈၸူးတေႃႇၶဝ်။ ပေႃးလုၵ်ႈဢွၼ်ႇႁဝ်းမေႃလၵ်ႉၼႆ မၢႆၼိုင်ႈ လၢတ်ႈၼႄၽွၼ်းႁၢႆႉမၼ်းဝႃႈပဵၼ်ၸိူင်ႉႁိုဝ် ဢဝ်ဢပုမ်ႇလွင်ႈလၵ်ႉသေဢၼ်ဢၼ် ၶႆႈၼႄၶဝ်ၵေႃႈလႆႈ။ လၢႆးၼႆႉ ပေႃးဝႃႈဢမ်ႇလႆႈၸိုင် မၢႆသွင် မႃးဢုပ်ႇတူၺ်းတင်းပေႃႈမႄႈၶဝ်သေ ယွၼ်ႉသင် မၼ်းၶႂ်ႈလႆႈသင် မၼ်းလူဝ်ႇသင်။ လုၵ်ႈဢွၼ်ႇၼႆႉ ပေႃးၶဝ်ၶႂ်ႈလႆႈသေဢၼ်ဢၼ် ပေႃးၶဝ်ဢမ်ႇလႆႈၸိုင် ၶဝ်ၼႆၵေႃႈတေမေႃလၵ်ႉမႃး။ မၢႆသၢမ် မႃးထႅမ်ပၼ်တၢင်းလူဝ်ႇမၼ်းယူႇလႄႈ ဢမ်ႇလႆႈၸိုင် ယႃႇပၼ်ၽၢတ်ႇသၢႆတႃ ၸွမ်းတူၺ်း ႁႂ်ႈဢူၺ်းၵေႃႉၶဝ်ၸွမ်းတူၺ်း လွင်ႈႁဵတ်းလွင်ႈသၢင်ႈမၼ်း။ ဢမ်ႇပၼ်ၽၢတ်ႇသၢႆတႃၼႆႉ ပဵၼ်လွၵ်းလၢႆးဢၼ်ၶႃႈယၢမ်ႈၸႂ်ႉမႃး လႆႈဝႃႈၶႅမ်ႉလႅပ်ႈၵႂႃႇယူႇ။ ၼင်ႇႁိုဝ် လွင်ႈသူပ်းတူဝ်ၸႂ်ၶဝ်တေယဵၼ်ႇငႄႈမႃးၼၼ်ႉ ဢွၼ်တၢင်းသုတ်း မေႃသွၼ်ၶဝ်ၵေႃႈ တေလႆႈမီးလွင်ႈယဵၼ်ႇငႄႈၵွၼ်ႇ။ ယွၼ်ႉဝႃႈ မေႃသွၼ်ၼႆႉ ပဵၼ်သၢႆၾႆးဢၼ်ထွင်ႇလႅင်းပၼ်တွၼ်ႈတႃႇၶဝ်ယူႇယဝ်ႉ။ ပေႃးလၢတ်ႈတႄႉမၼ်းငၢႆႈၼႃႇ ပေႃးႁဵတ်းတႄႉဢမ်ႇငၢႆႈမိူၼ်ၼင်ႇလၢတ်ႈ။ မေႃသွၼ်ၼႆႉ ဢမ်ႇၸႂ်ႈဝႃႈလႆႈထိင်းလုၵ်ႈဢွၼ်ႇၵေႃႉလဵဝ် တီႈဢေႇသုတ်း 20 ၵေႃႉၶိုၼ်ႈၼိူဝ် သမ်ႉဢမ်ႇၸႂ်ႈပေႃႈမႄႈၵေႃႉလဵဝ်ၵၼ် လႆႈမႃးယူႇၸွမ်းၵၼ် တၢင်းယၢမ်ႈၵေႃႈဢမ်ႇမိူၼ်ၵၼ် လၢႆးႁဵတ်းလၢႆးသၢင်ႈၵေႃႈဢမ်ႇမိူၼ်ၵၼ် လၢႆးတွင်းဢဝ်ႁပ်ႉဢဝ်ၶဝ်ၵေႃႈဢမ်ႇမိူၼ်ၵၼ်။ ယွၼ်ႉၼၼ် မေႃသွၼ်ၼိုင်ႈၵေႃႉၼႆႉ တေလႆႈမေႃလၢႆးၵူႈလၢႆးလၢႆး တႃႇတေပူၵ်းပွင်ပၼ်ၶဝ် ႁႂ်ႈလီတီႈသုတ်း။ ၵမ်းလိုၼ်းသုတ်း ၶႂ်ႈတိုၵ်းသူၼ်းပၼ်ဝႃႈ ႁႂ်ႈမေႃသွၼ်ၶဝ် လူလိၵ်ႈပၼ်ၼမ်ၼမ် ၼင်ႇႁိုဝ်တေပူၵ်းပွင်ပၼ်လႆႈလုၵ်ႈဢွၼ်ႇႁဝ်းလီလီၼၼ်ႉ တူဝ်ယၢင်ႇလီတွၼ်ႈတႃႇလုၵ်ႈဢွၼ်ႇၶဝ်ၵေႃႈ ပဵၼ်ပေႃႈမႄႈလႄႈမေႃသွၼ်ၶဝ်ယူႇယဝ်ႉ။ ဢိင်ဢဝ်ၶေႃႈမုၼ်းဢၼ်ၽူႈတႅမ်ႈလိၵ်ႈ ၽူၺ်းၼမ်ႉလၼ်ႈ တႅမ်ႈဝႆႉၶႃႈဢေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ တဵၵ်းပၼ်ႁိင်ႇလမ်လမ် ႁိမ်းၶၢင်ႈမၼ်းၼၼ်ႉဢိတ်းၼိုင်ႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။